မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 8 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး တၢင်းပွတ်းဝၼ်းဢွၵ်ႇၵၢင်ၼႆၶႃႈဢေႃႈ။ မိူဝ်ႈလဵဝ်တႄႉၵေႃႈ တေလႆႈဝႃႈ သုၵ်ႉသၵ်ႉသူၼ်းသိၼ်းသၢၼ်ထႅင်ႈယဝ်ႉၼႆၶႃႈၼႃႇ။ ယွၼ်ႉၼွမ်းတီႈလႆႈလၢတ်ႈႁႂ်ႈပီႈၼွင်ႉၶဝ်တူၵ်းၸႂ်ၵမ်းလဵဝ်ၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ သၢႆငၢႆငဝ်းလၢႆးလွင်ႈၶဵင်ႇတႃႉ မိူဝ်ႈလဵဝ်ၼႆႉၶႃႈၼႃႇ မၼ်းပဵၼ်တီႈဝွင်ႇၵႅပ်ႈၼႆႉ တင်းသွင်တီႈၸိူင်ႉၼႆဢႃႇ။ ႁဝ်းမႃးထွမ်ႇၵႂႃႇၼေႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉ မၼ်းပဵၼ်ႁိုဝ်ပဵၼ်ႁႃၽွင်ႈလႃႇ ပေႃးဝႃႈၼႆၸိုင် မိူဝ်ႈလဵဝ်ၼႆႉ မၼ်းပေႃးမီးမႃးပၼ်ႁႃပတိၶႃႇထႅင်ႈ တီႈႁိမ်းႁွမ်းပၢင်ႇလၢႆႇလႅင် လႄႈ ဝွင်ႇၵႅပ်ႈ ပၼ်ဢၼ်မၼ်ႈတပ်ႉၼႆၶႃႈ။ ဢၼ်ၼႆႉၵေႃႈ မီးလွင်ႈၶဵင်ႈၶႅင်ႁၢဝ်ႈႁႅင်းထႅင်ႈ သေယဝ်ႉၵေႃႈ လွင်ႈတေႃႉသူင်ႇလႄႈ ၸိူဝ်းၼႆႉၵေႃႈ ၶဵင်ႇတႃႉထႅင်ႈယဝ်ႉၼႃႇ။ ပၼ်ႁႃပတိၶႃႇၼႆႉ ပေႃးမီးမႃးထႅင်ႈမႂ်ႇ ၼႂ်းပီ 2026 လိူၼ်ထူၼ်ႈ 8 ၼႆႉၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ဢမ်ႇပဵၼ်ႁိုဝ်ၶႃႈလႃႇၼႆ မႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ ငဝ်ႈငႃႇပိူင်ပဵၼ်လႄႈ လွင်ႈပိၵ်ႉလွမ်ႉႁွပ်ႈတၢင်းပၢင်ႇလၢႆႇထႅင်ႈ ပွၵ်ႈၵမ်းမႂ်ႇ ၼႂ်းလိူၼ်ၼႆႉ လိူၼ်ထူၼ်ႈ 8 ၼႆႉၶႃႈၼႃႇ။ ဝူင်ႈၵၢင်ပၼ်ႁႃပတိၶၢတ်ႈၼႆႉတႄႉၵေႃႈ မၼ်းၵိူတ်ႇၶိုၼ်ႈမိူဝ်ႈၽွင်းတီႈၸုမ်းႁူႇတီႇၼေႃႈ ဢၼ်မီးဝႆႉယူႇတီႈၼႂ်းယေႇမႅၼ်ႇၼၼ်ႉ ပိုၼ်ၽၢဝ်ႇလွင်ႈပိၵ်ႉလွမ်ႉႁွပ်ႈတၢင်းပၢင်ႇလၢႆႇ တေႃႇသႃႇဢူႇတီႇဢႃႇရေႇပီးယႃး လႄႈ ႁိူဝ်းတၢင်ႇၵုၼ်ႇၵႃႉတၢင်းၶၢႆ ဢၼ်မီးလွင်ႈၵၢႆႇၸူးၵွင်ႉၵဵဝ်ႇၵၼ်တင်းသႃႇဢူႇတီႇ ဢၼ်ဝႃႈၼၼ်ႉယဝ်ႉၶႃႈ။ သႃႇဢူႇတီႇၵူၺ်းဢမ်ႇၵႃးၶႃႈၼႃႇ ပႃးထႅင်ႈ ၸုမ်းဢူၺ်းလီ ယဝ်ႉၵေႃႈ ပူၼ်ႉပႅၼ်ၶေႃႈတူၵ်းလူင်း ၵိုတ်းတိုၵ်းၼၼ်ႉ ႁဵတ်းၸိူင်ႉၼႆဢေႃႈ။ ဢၼ်ၼႆႉၵေႃႈ သၢင်ႈလွင်ႈတၢင်းယၢပ်ႇၽိုတ်ႇ ၾၢႆႇတၢင်းပၢႆးမၢၵ်ႈမီး တွၼ်ႈတႃႇပီႈၼွင်ႉၸၢဝ်းယေႇမႅၼ်ႇ ထိုင်တီႈႁဵတ်းႁႂ်ႈပီႈၼွင်ႉၸုမ်းႁူႇတီႇၶဝ်ၼႆႉၶႃႈ ၵေႃႈမီးလွင်ႈပိုတ်ႇတိုၵ်းသႂ်ႇႁိူဝ်းတၢင်ႇၵုၼ်ႇၵႃႉ လႄႈ ၶူင်းသၢင်ႈပိုၼ်ႉထၢၼ် တီႈႁိမ်းႁွမ်းဝဵင်းတႃႈၾင်ႇပၢင်ႇလၢႆႇလႅင် ၼင်ႇႁၢဝ်ႈႁႅင်းၸိူင်ႉၼႆဢေႃႈ။ ဢၼ်ၼႆႉပဵၼ်တွၼ်ႈထီႉ 1။ ၵမ်းၼႆႉ ႁဝ်းမႃးတူၺ်းထႅင်ႈတွၼ်ႈထီႉ 2 ၶႃႈ။ ပိူင်ပဵၼ်လွင်ႈပိုတ်ႇတိုၵ်းသႂ်ႇႁိူဝ်းတၢင်ႇၵုၼ်ႇၵႃႉ လႄႈ ၵူၼ်းဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ၸုမ်းႁူႇတီႇၶဝ်လႆႈယိုဝ်းမၢၵ်ႇသႂ်ႇႁိူဝ်းတၢင်ႇၵုၼ်ႇၵႃႉတၢင်းၶၢႆ ဢၼ်ဢဝ်တင်းၸွမ်ပိဝ် ထႅၼ်းသႃးၼီးယႃး ပူၵ်းဝႆႉၼၼ်ႉ မိူဝ်ႈၽွင်းတီႈမီးဝႆႉယူႇၼိူဝ်ၼႃႈၼမ်ႉ ႁိမ်းၸမ်ၾင်ႇပၢင်ႇလၢႆႇ ဝွင်ႇၵႅပ်ႈ ပပ်ႉဢၼ်မၼ်ႈတပ်ႉၼႆၶႃႈ။ ဢိင်ၼိူဝ်ပိူင်ပဵၼ်ပွၵ်ႈၵမ်းၼႆႉ မီးၵူၼ်းလူႉသဵင်ႈသၢႆၸႂ်တီႈဢေႇမၼ်းၼႆႉ ႁူၵ်းၵေႃႉၶႃႈ။ ပဵၼ်ၵူၼ်းႁဵတ်းၵၢၼ်ၼိူဝ်ႁိူဝ်း ၸၢဝ်းပႃႇလႅတ်ႉသတၢႆး ၸၢဝ်းပႃႇၵီႇသထၢၼ်ႇ ဢိၼ်ႇတူဝ်ႇၼီးသျႃး သီႇၵေႃႉ လႄႈ ၸဝ်ႈၼႃႈတီႈၾၢႆႇၶႄၾႆး သွင်ၵေႃႉ တီႈဢၼ်ထုၵ်ႇပိုတ်ႇတိုၵ်း တိူဝ်ႉၺႃးဝႃႈသင်ဝႃႈၸိူင်ႉၼႆၶႃႈၼႃႇ။ မိူဝ်ႈၽွင်းတီႈၶဝ်ၸွႆႈထႅမ်ပိူၼ်ႈ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ မီးၵူၼ်းလႆႈႁပ်ႉလွင်ႈတၢင်းၸဵပ်းထႅင်ႈ ပဵၼ်လၢႆသိပ်းၵေႃႉၶႃႈ။ ယွၼ်ႉသင်လႄႈပဵၼ်ၸိူင်ႉၼႆၼႆ တေလႆႈဝႃႈပဵၼ်လွင်ႈပိုတ်ႇတိုၵ်းႁိူဝ်းတၢင်ႇၵုၼ်ႇၵႃႉၼႂ်းပၢင်ႇလၢႆႇလႅင် ထိုင်တီႈမီးၵူၼ်းလူႉသဵင်ႈသၢႆၸႂ်ၼႆႉ ပဵၼ်ပွၵ်ႈၵမ်းႁႅၵ်ႈၼႂ်းႁွပ်ႈပီၵေႃႈဝႃႈလႆႈၶႃႈ။ ဢိင်ၼိူဝ်ပိူင်ပဵၼ်ၼႆႉႁေၵေႃႈ တိူဝ်ႉၶိူၵ်ႈတေႃႇပၢႆးၸႂ်ၶႃႈၼေႃႈ ၵူၼ်းႁဵတ်းၵၢၼ် ၵူၼ်းၵႃႉၵူၼ်းၶၢႆၶဝ် ၼင်ႇႁၢဝ်ႈႁႅင်းၸိူင်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူင်းတၢင်းပွတ်းတွၼ်ႈပုၼ်ႉၼႆႉ မၼ်းပဵၼ်မိူင်းၼမ်ႉမၼ်းၼႃႇၼေႃႈ ပိူၼ်ႈၵေႃႈမီးလွင်ႈတိတ်းတေႃႇၵပ်းသိုပ်ႇ ၵႃႉၵႃႉၶၢႆၶၢႆ ၵေႃႈမႃးမႃးၸူးၵၼ် ၵူၼ်းႁဵတ်းၵၢၼ်ၼိူဝ်ႁိူဝ်းဝႃႈသင်ဝႃႈၸိူင်ႉၼႆၼၼ်ႉၼႃႇ သမ်ႉမီးမႃးပိူင်ပဵၼ်ၸိူင်ႉၼႆ ပိူၼ်ႈၵေႃႈတူၵ်းဢူၵ်းတူၵ်းၸႂ်ၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ လွင်ႈတင်ႈဢဵၼ်ႁႅင်းဢူၺ်းလီ 14 ၸိူဝ်ႉၸၢတ်ႈ လႄႈ လွင်ႈတွပ်ႇတႅၼ်းၶိုၼ်း။ လႆႈႁူႉဝႃႈ သႃႇဢူႇတီႇဢႃႇရေႇပီးယႃးၶႃႈ ပိုၼ်ၽၢဝ်ႇတင်ႈလွင်ႈၽွမ်ႉႁူမ်ႈတင်းပၢင်ႇလၢႆႇ ဢူၺ်းလီတင်းပၢင်ႇလၢႆႇ 14 ၸိူဝ်ႉၸၢတ်ႈ ၼႂ်းၼၼ်ႉၵေႃႈ တေမီးပႃး ဢမေႇရိၵၢၼ်ႇ တူႇရၵီႇ ပႃႇၵီႇသထၢၼ်ႇ ဢီးၵျိပ်ႉ ၵျေႃးတႅၼ်း လႄႈ ပင်းၵလႃးတဵတ်ႉ ၸိူဝ်းၼႆႉ ပိူဝ်ႈတႃႇၵႅတ်ႇၵင်ႈလုမ်းလႃးတူၺ်းထိုင်ပၼ် လွင်ႈၵႂႃႇၵႂႃႇမႃးမႃး ၶွင်ႁိူဝ်းၼႂ်းဝွင်ႇၵႅပ်ႈ ပပ်ႉဢၼ်မၼ်ႈတပ်ႉၼႆဢေႃႈ။ တၢင်းၾၢႆႇ သႃႇဢူႇတီႇဢႃႇရေႇပီးယႃး လႄႈ တင်းဢူၺ်းလီၶဝ်ၼႆႉၵေႃႈ လႆႈမီးလွင်ႈပိုတ်ႇတိုၵ်းသႂ်ႇ တၢင်းၵၢင်ႁၢဝ် သႂ်ႇတီႈတပ်ႉပၢင်သဝ်း လႄႈ ၶိူင်ႈၸႂ်ႉၶူဝ်းတိုဝ်း ၾၢႆႇတၢင်းၵၢၼ်သိုၵ်း ၶွင်ၸုမ်းႁူႇတီႇ တီႈတႃႈႁိူဝ်း ႁူဝ်ႇတဵတ်ႉ တၢင်းပွတ်းဝၼ်းတူၵ်းၶွင်ယေႇမႅၼ်ႇၶႃႈ။ ပိူဝ်ႈတႃႇႁဵတ်းႁၢႆႉပႅတ်ႈ ပိုၼ်ႉတီႈဢၼ်ၸုမ်းႁူႇတီႇၶဝ်ၼၼ်ႉ သွၼ်ႈတူဝ်ႁေၵေႃႈ ပႂ်ႉၶျွင်းတူၺ်း ယဝ်ႉၵေႃႈ ပိုၼ်ႉတီႈဢၼ်ၶဝ်ဝႆႉၶိူင်ႈၵွင်ႈၵၢင်ႇ မၢၵ်ႇၶဝ်လႆႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ တွၼ်ႈထီႉ 4 ၽွၼ်းတုမ်ႉယွၼ်ႈတေႃႇပၢႆးမၢၵ်ႈမီးလူၵ်ႈၶႃႈ။ သဵၼ်ႈတၢင်းတေႃႉသူင်ႇတၢင်းပၢင်ႇလၢႆႇလႆႈၵိုတ်းၼေႃႈ လွင်ႈတီႈဢၼ်လၢႆပႃႈလၢႆၾၢႆႇ ပွၵ်ႈမႃးမီးလွင်ႈၶဵင်ႈၶႅင်တေႃႇၵၼ် မႃးမီးလွင်ႈပိုတ်ႇတိုၵ်းတေႃႇၵၼ်ၼႆႉၼႆ မၼ်းၵေႃႈႁဵတ်းႁႂ်ႈႁိူဝ်းတၢင်ႇၵုၼ်ႇၵႃႉတၢင်းၶၢႆ တၢင်ႇၼမ်ႉမၼ်း ဢၼ်လတ်းၽၢၼ်ႇၵႂႃႇမႃးတၢင်းပွတ်းတွၼ်ႈ ဝွင်ႇၵႅပ်ႈပပ်ႉဢၼ်မၼ်ႇတပ်ႉၼႆႉ လူတ်းယွမ်းလူင်းၵႂႃႇၼႆႉ 50 ထိုင် 80% ၶႃႈ။ ၵမ်းၼႆႉမႃးတူၺ်းထႅင်ႈၶႃႈ ႁိူဝ်းတၢင်ႇၵုၼ်ႇၵႃႉတၢင်းၶၢႆၼႆႉ လႆႈဢွမ်ႈဢႃႉ ၵမ်းၼႆႉၼႃႇ။ သၢႆၵၢၼ်မိၼ်ဝႃႈ ႁိူဝ်းလူင်ႁိူဝ်းလၢင်ဝႃႈ ၸိူဝ်းၼႆႉၼႆႉ ၸိူဝ်းၶဝ်ၼႆႉၵေႃႈ လႆႈၵႂႃႇဢွမ်ႈၽၢၼ်ႇတၢင်းလႅမ်ၵုတ်ႉၶူပ်ႇၼႆဝႃႈၸိုင်ၼႃႇ ၵုတ်ႉၶူပ်ႇၼႆႉၼေႃႈ တၢင်းပွတ်းတွၼ်ႈတႂ်ႈၶွင်ၵုၼ်ဢႅပ်ႉၾရိၵႃႉၶႃႈ။ ၵေႃႈႁဵတ်းႁႂ်ႈလႆႈၸႂ်ႉၶၢဝ်းယၢမ်းတေႃႉသူင်ႇၼႆႉ ၽိူမ်ႉၶိုၼ်ႈၼႆႉ 10 ထိုင် 14 ဝၼ်းၶႃႈ။ ယဝ်ႉၵေႃႈ လႆႈတိူဝ်းသႂ်ႇတိုၼ်းလၢင်းမၼ်းၼႆႉ တိူဝ်းၼမ်မႃးထႅင်ႈ ဢၼ်လႆႈသိုဝ်ႉဝႆႉႁပ်ႉႁွင်းတၢင်းပၢင်ႇလၢႆႇၵေႃႈ တိူဝ်းသုင်မႃးထႅင်ႈ ႁဵတ်းၸိူင်ႉၼႆဢေႃႈ။ ႁဝ်းမႃးတူၺ်းထႅင်ႈ လွင်ႈဢီႇၵျိပ်ႉ လႄႈတင်း ပွတ်းတွၼ်ႈသူႇဢဵတ်ႉ ပဵၼ်ႁိုဝ်ၽွင်ႈၼႆ လၢႆးလႆႈဢၼ်လုၵ်ႉမႃးတီႈလွင်ႈလတ်းၽၢၼ်ႇ ႁွင်ႈၼမ်ႉသူႇဢဵတ်ႉ ၶွင်ဢီႇၵျိပ်ႉၼၼ်ႉ လူတ်းယွမ်းလူင်း ၼင်ႇတႄႉတႄႉဝႃႈဝႃႈ ၼေႃႈ ဝၢႆးလင်သေတီႈဢၼ် ႁိူဝ်းတီႈဢၼ်ပိူၼ်ႈငိူင်ႉဢမ်ႇၶဝ်ႈတၢင်းပၢင်ႇလၢႆႇလႅင်ၼႆႉ ၼွၵ်ႈလိူဝ်သေၼၼ်ႉယဝ်ႉၼႆႉ ယင်းတိူဝ်ႉၶိုၵ်ႉပႃး လွင်ႈၾၢႆႇတၢင်းၼမ်ႉမၼ်းလူၵ်ႈထႅင်ႈ ၼေႃႈ မိူဝ်ႈလဵဝ်ၼႆႉ ၼမ်ႉမၼ်းတေၶိုၼ်ႈထႅင်ႈႁိုဝ်ၵေႃႈ ဢမ်ႇႁူႉယဝ်ႉၼႆၶႃႈ။ ဢၼ်ၼႆႉပဵၼ်သၢႆငၢႆငဝ်းလၢႆး တၢင်းပွတ်းတွၼ်ႈပၢင်ႇလၢႆႇလႅင်ၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းလူၵ်ႈလုမ်ႈၾႃႉမိူဝ်ႈလဵဝ်ၼႆႉ မၼ်းတေပဵၼ်ႁိုဝ်ပဵၼ်ႁႃၵႂႃႇတႄႉၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ဢၼ်ဝွင်ႇၵႅပ်ႈသွင်ဢၼ်ၼႆႉ ဝွင်ႇၵႅပ်ႈဢၼ်ၼႆႉႁေ ယဝ်ႉၵေႃႈ ဝွင်ႇၵႅပ်ႈထႅင်ႈဢၼ်ၵေႃႈ ဝွင်ႇၵႅပ်ႈႁေႃႇမုတ်ႉၼႆၼၼ်ႉၶႃႈၼႃႇ မၼ်းလမ်ႇလွင်ႈၶႃႈဢေႃႈ။ ၵွပ်ႈပိူဝ်ႈဝႃႈ မိူင်းဢႃႇရပ်ႉၶဝ်ၶႃႈၼေႃႈ တႃႇတေတေႃႉၼမ်ႉမၼ်းလႄႈ ၵုၼ်ႇၵႃႉတၢင်းၶၢႆ ဢွၵ်ႇၵႂႃႇသူႇၸူးၵုၼ်လၢႆလၢႆတီႈၼၼ်ႉ မၼ်းသမ်ႉတေလႆႈလတ်းၽၢၼ်ႇဝွင်ႇၵႅပ်ႈႁေႃႇမုတ်ႉ ယဝ်ႉၵေႃႈ ထႅင်ႈတီႈၵေႃႈ ပဵၼ်ဝွင်ႇၵႅပ်ႈ ဢၼ်ႁဝ်းၶႃႈဝႃႈၵႂႃႇမိူဝ်ႈၵႆႈၼႆႉၶႃႈၼႃႇ။ ဝွင်ႇၵႅပ်ႈဢၼ်ၼႆႉတႄႉ ဢမ်ႇပႆႇပေႃးမိုတ်ႈႁူဝ်ၵႃႈႁိုဝ်ၼႆၶႃႈၼေႃႈ။ ဝွင်ႇၵႅပ်ႈဢၼ်မီးၸိုဝ်ႈဝႃႈ ၵမ်းၶႃႈၼႃႇ တေယွၼ်းဢၢၼ်ႇၼႄပၼ်ထႅင်ႈၵမ်းၼိုင်ႈ ဘပ်ႉဢၼ်မၼ်ႇတပ်ႉၼႆဝႃႈ ဘပ်ႉဢၼ်မၼ်ႇတပ်ႉၼႆၼေႃႈ။ ဢေႃႈၶႃႈ လုၵ်ႉတီႈပၢင်ႇလၢႆႇလႅင်ႁေ ၵမ်းၼႆႉႁဝ်းသမ်ႉမႃးတူၺ်းတၢင်းဢီႇရၢၼ်ႇဢိတ်းၼိုင်ႈၶႃႈ။ သၢႆငၢႆငဝ်းလၢႆး ပၼ်ႁႃပတိၶၢတ်ႈ တၢင်းပွတ်းတွၼ်ႈပွတ်းဝၼ်းဢွၵ်ႇၵၢင်ၼႆႉၵေႃႈ ႁၢဝ်ႈႁႅင်းဝႆႉၼင်ႇၵဝ်ႇဝႃႈ မိူဝ်ႈလဵဝ်ၼႆႉတႄႉၶႃႈၼႃႇ။ တွၼ်ႈထီႉၼိုင်ႈၶႃႈ သၢႆငၢႆတီႈဝွင်ႇၵႅပ်ႈႁေႃႇမုတ်ႉၶႃႈၼေႃႈ။ ဝွင်ႇၵႅပ်ႈႁေႃႇမုတ်ႉ ဢၼ်ဝႃႈၼၼ်ႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ် မၼ်းပဵၼ်သဵၼ်ႈတၢင်းတေႃႉၼမ်ႉမၼ်းၼႆႉ ၶႂ်ႈဝႃႈ ႁူဝ်ပၢၵ်ႇလႄႈ 20% ၶွင်ၼမ်ႉမၼ်းလူၵ်ႈၶႃႈ လႆႈလတ်းၽၢၼ်ႇတီႈၼႆႈၼေႃႈ။ မိူဝ်ႈလဵဝ်ၼႆႉ ပဵၼ်မႃးပၼ်ႁႃပတိၶၢတ်ႈၸိူင်ႉႁိုဝ်ၼႆ ဝၢႆးလင်သေ ဢီႇရၢၼ်ႇၼႆႉၶႃႈ လႆႈတမ်းဝၢင်းဢဵၼ်ႁႅင်း ၼင်ႇတႄႉတႄႉဝႃႈဝႃႈ ပိူဝ်ႈတႃႇၵုမ်းၵမ် လွင်ႈၶဝ်ႈလွင်ႈဢွၵ်ႇ ၶွင်ႁိူဝ်းတၢင်ႇၼမ်ႉမၼ်း ဝႃႈသင်ဝႃႈၸိူင်ႉၼႆၶႃႈ။ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ ပၼ်ၾၢင်ႉၶႃႈၼေႃႈ။ ပၼ်ၾၢင်ႉႁေၵေႃႈ တေတွပ်ႇတႅၼ်းတေႃႇဢီႇရၢၼ်ႇ သင်ဝႃႈ ဢီႇရၢၼ်ႇၶဝ်ၼၼ်ႉၼႆ ၵႂႃႇၵဝ်းသဵၼ်ႈတၢင်းလွင်ႈဢွၵ်ႇၶၢဝ်းတၢင်းႁိူဝ်း လွင်ႈၵႂႃႇၵႂႃႇမႃးမႃးၶွင်ႁိူဝ်း ဝႃႈၸိူင်ႉၼႆ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ ဢီႇရၢၼ်ႇၼႆႉၵေႃႈ လႆႈမီးလွင်ႈပိၼ်ႇၶူင်းသၢင်ႈၽူႈၼမ်းၶွင်တပ်ႉသိုၵ်း လႄႈ လွင်ႈမၼ်ႈၵိုမ်းမႂ်ႇထႅင်ႈ ပႃႈတႂ်ႈၵၢၼ်ၼမ်းၶွင် ၽူႈၼမ်းသုင်သုတ်းၵေႃႉမႂ်ႇ မူဝ်ႇၸတႃႇပႃႇ ၶႃႇမေႇၼေႇဢီႇ ယဝ်ႉၵေႃႈ လႆႈၸၼ်ဢဝ်ၵူၼ်းသိုၵ်းၸၼ်ႉသုင်ၶွင်တပ်ႉသိုၵ်း IRGC ၼႆႉ ၶဝ်ႈမႃးၵဵဝ်ႇၼႂ်းပၢင်တိုၵ်း ပိူဝ်ႈတႃႇၽိူမ်ႉဢႃႇၼႃႇဢမ်ႇၼၢတ်ႈ တေႃႇႁႂ်ႈမီးမႃးၶေႃႈ ၼွင်ႇငိူၼ်ႈၶႆ ၶေႃႈတေႃႇလွင်း ၼႂ်းၵၢၼ်ဢုပ်ႇဢူဝ်း ဝႃႈသင်ဝႃႈၸိူင်ႉၼႆၼေႃႈ။ ၵႂၢမ်းတႆးႁဝ်းတႄႉ တေလႆႈဝႃႈ သဵတ်ႈၵႃႈသဵတ်ႈႁူဝ် ၸိူင်ႉၼႆၼေႃႈ။ ထႆးၶဝ်တႄႉၵေႃႈဝႃႈ တေႃႇလွင်းၼႆ။ ပေႃးတေႃႇလွင်း ၵႂၢမ်းတႆးတႄႉ ပဵၼ်ၵၢၼ်တေႃႇၵၼ်လွင်းဢႃႈၼေႃႈ။ ဢေႃႈၶႃႈ ပဵၼ်သမ်ႉဝႃႈ လၢႆလၢႆမိူင်းၶႃႈၼေႃႈ ဢမ်ႇဝႃႈတေပဵၼ် ပႃႇၵိတ်ႉသတၢၼ်ႇဝႃႈ ၵႃႇတႃႇဝႃႈၼႆ ၶတ်းၸႂ်တေပဵၼ်ၵူၼ်းယူႇၼႂ်းၵႄႈၵၢင်ႁေၵေႃႈ ႁႂ်ႈမီးမႃးပၢင်ဢုပ်ႇဢူဝ်း ႁႂ်ႈမီးမႃးပၢင်ၵိုတ်းတိုၵ်း ဝႃႈၼႆသေတႃႉၵေႃႈၼႆ ၵူၺ်းၵႃႈဝႃႈ မၼ်းၵေႃႈသမ်ႉဢမ်ႇပေႃးႁွတ်ႈထိုင်ယိူင်းမၢႆၵႃႈႁိုဝ်။ ၾၢႆႇလႂ်ၾၢႆႇၼိုင်ႈၼႆႉၵေႃႈ မီးၶေႃႈၼွင်ႇငိူၼ်ႈၶႆယူႇ ႁင်းၽႂ်ႁင်းမၼ်း ဢၼ်ဝႃႈၼၼ်ႉယဝ်ႉၶႃႈ ဢေႃႈ ပီႈၼွင်ႉႁဝ်းၶႃႈၼႃႇ။ ၼႆႉပဵၼ်တွၼ်ႈၼိုင်ႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈ သၢႆငၢႆငဝ်းလၢႆးတီႈလေႇပၼွၼ်ႇ မိူဝ်ႈလဵဝ်ၼႆႉ လႆႈႁူႉဝႃႈ တၢင်းၾၢႆႇဢိတ်ႇသရေးၶႃႈၼေႃႈ ၵေႃႈမီးဢဵၼ်ႁႅင်းၼႂ်းပိုၼ်ႉတီႈ တၢင်းပွတ်းတွၼ်ႈတႂ်ႈၶွင်လေႇပၼွၼ်ႇ ယူႇတီႈၽွင်းလူင်ၾၢႆႇၵႅတ်ႇၶႄဢိတ်ႇသရေးၼႆႉၵေႃႈ ယိုၼ်ယၼ်ဝႃႈ တေဢမ်ႇယွမ်းထွၼ်ဢဵၼ်ႁႅင်းဢွၵ်ႇ တေႃႇပေႃးၸုမ်းႁိတ်ႉပူဝ်ႇလႃႉၶဝ်ၼၼ်ႉ ဝၢင်းၵွင်ႈၵၢင်ႇ ဝႃႈၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ႁွင်ႈၵၢၼ်ၶၢဝ်ႇ BBC ႁွင်ႈၵၢၼ်ၶၢဝ်ႇ CNN ၶႃႈ။ ႁုပ်ႈလူၺ်ႈ AI ၼႆႉၶႃႈၼေႃႈ ပဵၼ်ၶေႃႈမုၼ်းဢၼ်လုၵ်ႉမႃးလၢႆတီႈလၢႆတၢင်း မႃးႁုပ်ႈႁုပ်ႈ ယဝ်ႉၵေႃႈ မႃးပၢႆးၼႄ မႃးသိုပ်ႇပိုၼ်ၽႄႈပၼ် ဝႃႈၸိူင်ႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းလႄႈ ၸိူင်ႉၼႆ တွင်ႈထၢမ်မႃးလႆႈ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈၼေႃႈ။ ထွမ်ႇၶၢဝ်ႇငၢဝ်း လူၵ်ႈလုမ်ႈၾႃႉယဝ်ႉၵေႃႈ ဢလူဝ်း ဢမ်ႇမေႃတေလႆႈဝႃႈၸိူင်ႉႁိုဝ်ၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။